ၶၢဝ်ႇ ၵူၼ်းတၢႆယွၼ်ႉၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ မီးၸမ် 2,900 ၵေႃႉယဝ်ႉ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶၢဝ်ႇယိင်ႈၵွၼ်ႇၶိုဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ လႆႈႁၼ်ၼႂ်းၶွင်ႇတႄႇလီႇၵရႅမ်ႇ MRTV ၶွင်သိုၵ်းမၢၼ်ႈၼႄဝႆႉဝႃႈ တင်ႈတႄႇဝၼ်းၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် 8 မူင်းၼၼ်ႉ ၵူၼ်းမိူင်းလႆႈလူႉတၢႆယွၼ်ႉၽႅၼ်ႇလိၼ်ဝႆ မီး 2,886 ၵေႃႉယဝ်ႉဝႃႈၼႆ။ ၵူၼ်းမၢတ်ႇၸဵပ်းမီးၵႂႃႇ 4,639 ၵေႃႉ၊ ၵူၼ်းတိုၵ်ႉႁၢႆလၢႆမီး 373 ၵေႃႉၼႆယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼၼ်ႉ ၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ႁၢဝ်ႈႁႅင်းသေ မိူၼ်ၼင်ႇ ၼေႇပျီႇတေႃႇ၊ ဝဵင်းလိူဝ်ႇ၊ ၸႄႈၵႅင်း လႄႈ မိူင်းတႆးပွတ်းၸၢၼ်းၶဝ်ၼႆႉ မီးၵူၼ်းလူႉတၢႆႁၢႆလၢႆမၢတ်ႇၸဵပ်းတင်းၼမ်သေဢမ်ႇၵႃး ႁိူၼ်းယေး ဝတ်ႉဝႃး ၽႃသိူဝ်ႇ ႁူင်းႁဵၼ်း ၸႃႉၵႂႃႇၸိူဝ်းၼႆႉၵေႃႈ လႆႈလူႉလႅဝ်ၵူၼ်ႇပင်းၵႂႃႇတင်းၼမ်ၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၵၢၼ်ၸွႆႈထႅမ်သွၵ်ႈႁႃၵူၼ်းတိုၵ်ႉၶမ်ဝႆႉတႂ်ႈတိုၵ်းတႂ်ႈႁိူၼ်းၸိူဝ်းၼၼ်ႉတႄႉ တိုၵ်ႉသိုပ်ႇႁဵတ်းသၢင်ႈဝၼ်းဝၼ်းၶိုၼ်းၶိုၼ်းယူႇသေတႃႉ ၵူၺ်းၵႃႈ ဢွင်ႈတီႈၵၢၼ်ၸွႆႈထႅမ်ပႆႇထိုင်လႆႈၼၼ်ႉၵေႃႈ တိုၵ်ႉၵိုတ်းထႅင်ႈတင်းၼမ်။ ထၢင်ႇတႄႉ ႁူဝ်ၼပ်ႉလွင်ႈလူႉတၢႆမၢတ်ႇၸဵပ်းၸိူဝ်းၼႆႉ တေၼမ်သေဢၼ်သိုၵ်းမၢၼ်ႈၶဝ်ပိုၼ်ၽၢဝ်ႇၼႆႉထႅင်ႈၵွၼ်ႇၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ RFA ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။